ၵၢၼ်သွၼ်သွင် မႆႉၵႃႇ၊ ၵ ၶႄႈ ၵႃႇ၊ ၵ ၶႄႈ ယၵ်း ၵႃႇ၊ ၵ ၶႄႈ ယၵ်းၸမ်ႈ ၵႃႈ၊ ၵ ၶႄႈ ၸမ်ႈၼႃႈ ၵႃး၊ ၵ ၶႄႈ ၸမ်ႈတႂ်ႈ ၵႃႉ၊ ၵ ၶႄႈ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ ၶ ၶႄႈ ၶႃႇ၊ ၶ ၶႄႈ ယၵ်း ၶႃႇ၊ ၶ ၶႄႈ ယၵ်းၸမ်ႈ ၶႃႈ၊ ၶ ၶႄႈ ၸမ်ႈၼႃႈ ၶႃး၊ ၶ ၶႄႈ ၸမ်ႈတႂ်ႈ ၶႃႉ၊ ၶ ၶႄႈ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ င ၶႄႈ ငႃႇ၊ င ၶႄႈ ယၵ်း ငႃႇ၊ င ၶႄႈ ယၵ်းၸမ်ႈ ငႃႈ၊ င ၶႄႈ ၸမ်ႈၼႃႈ ငႃး၊ င ၶႄႈ ၸမ်ႈတႂ်ႈ ငႃႉ၊ င ၶႄႈ ယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၸ ၶႄႈ ၸႃႇ၊ ၸ ၶႄႈ ယၵ်း ၸႃႇ၊ ၸ ၶႄႈ ယၵ်းၸမ်ႈ ၸႃႈ၊ ၸ ၶႄႈ ၸမ်ႈၼႃႈ ၸႃး၊ ၸ ၶႄႈ ၸမ်ႈတႂ်ႈ ၸႃႉ၊ ၸ ၶႄႈ ယၵ်းၶိုၼ်ႈ ၸႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သ ၶႄႈ သႃႇ၊ သ ၶႄႈ ယၵ်း သႃႇ၊ သ ၶႄႈ ယၵ်းၸမ်ႈ သႃႈ၊ သ ၶႄႈ ၸမ်ႈၼႃႈ သႃး၊ သ ၶႄႈ ၸမ်ႈတႂ်ႈ သႃႉ၊ သ ၶႄႈ ယၵ်းၶိုၼ်ႈ ၶႃႈ၊ ဢိူဝ်ႈ သ ၶႄႈ ယၵ်းၶိုၼ်ႈ သႃႊ။ သႃ သႃႇ သႃႈ သႃး သႃႉ သႃႊ။ ၵမ်းၼႆႉ ဢၼ်တီႈႁဝ်းဢမ်ႇပွင်သဵင်မူတ်းၵေႃႈလႆႈၶႃႈၼေႃႈ။ ႁဝ်းတေဢွၵ်ႇသဵင်ဝႃႈ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ။ တႃ တႃႇ တႃႈ တႃး တႃႉ တႃႊ။ ပေႃးၼွင်ႉၼွင်ႉၶဝ် သွၼ်ပၼ်လုၵ်ႈဢွၼ်ႇၼေႃႈ၊ သွၼ်ပၼ်လုၵ်ႈဢွၼ်ႇ ဢၼ်ၼႆႉ ၶူးသွၼ်တေႁဵတ်းႁႂ်ႈမၼ်းပွတ်း ႁဵတ်းႁႂ်ႈဝီႇတီႇဢူဝ်ႇမၼ်းယၢဝ်းၼၼ်ႉၶႃႈၼေႃႈ။ ပေႃးႁဝ်းတေဢဝ် မိူၼ်ၸိူင်ႉဝႃႈ ဢၼ်တၢင်းၼိူဝ် သၢမ်သီႇထႅဝ်ၼႆႉ မၼ်းတေၼၢၼ်းယဝ်ႉၼေႃႈ။ ထ ၶႄႈ ထႃႇ ယဝ်ႉၵေႃႈ တေႁေႃးဢွၵ်ႇသဵင်ဝႃႈ ထႃ ထႃႇ ထႃႈ ထႃး ထႃႉ ထႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ၽႃ ၽႃႇ ၽႃႈ ၽႃး ၽႃႉ ၽႃႊ။ ၾ ၶႄႈ ၾႃႇ၊ ၾ ၶႄႈ ယၵ်း ၾႃႇ၊ ၾ ၶႄႈ ယၵ်းၸမ်ႈ ၾႃႈ၊ ၾ ၶႄႈ ၸမ်ႈၼႃႈ ၾႃး၊ ၾ ၶႄႈ ၸမ်ႈတႂ်ႈ ၾႃႉ၊ ၾ ၶႄႈ ယၵ်းၶိုၼ်ႈ ၾႃႊ။ ပေႃးၼွင်ႉၼွင်ႉၶဝ် သွၼ်လုၵ်ႈဢွၼ်ႇ ႁႂ်ႈဝႃႈၸိူင်ႉၼႆၼေႃႈ၊ ႁႂ်ႈပွင်တူဝ်ၸိူင်ႉၼႆၶႃႈၼေႃႈ။ ၾႃ ၾႃႇ ၾႃႈ ၾႃး ၾႃႉ ၾႃႊ။ မႃ မႃႇ မႃႈ မႃး မႃႉ မႃႊ။ ယႃ ယႃႇ ယႃႈ ယႃး ယႃႉ ယႃႊ။ ရႃ ရႃႇ ရႃႈ ရႃး ရႃႉ ရႃႊ။ လႃ လႃႇ လႃႈ လႃး လႃႉ လႃႊ။ ဝႃ ဝႃႇ ဝႃႈ ဝႃး ဝႃႉ ဝႃႊ။ ႁႃ ႁႃႇ ႁႃႈ ႁႃး ႁႃႉ ႁႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ။ ၵမ်းၼႆႉ ၵၢၼ်သွၼ်သၢမ်ၶႃႈၼေႃႈ၊ ၵၢၼ်သွၼ်သၢမ် မႆႉၵီၶႃႈၼေႃႈ။ ဢၼ်ၼႆႉ ဢမ်ႇသူၸႂ်ႉၵၢၼ်၊ ဢမ်ႇသူၸႂ်ႉၵၢၼ်ၼႆႉ မၢႆထိုင်ဝႃႈ ၵ တၢင်ႇၵီႉ တူဝ်ၼႆႉၶႃႈ။ ၵ တၢင်ႇၶႃႈၵႅၼ်ႇၵီ၊ ၵ တၢင်ႇၶႃႈၵႅၼ်ႇယၵ်းၵီႇ၊ ၵ တၢင်ႇၶႃႈၵႅၼ်ႇယၵ်းၸမ်ႈၵီႈ၊ ၵ တၢင်ႇၶႃႈၵႅၼ်ႇၸမ်ႈၼႃႈၵီး၊ ၵ တၢင်ႇၶႃႈၵႅၼ်ႇၸမ်ႈတႂ်ႈၵီႉ၊ ၵ တၢင်ႇၶႃႈၵႅၼ်ႇယၵ်းၶိုၼ်ႈၵီႈ။ ဢွၵ်ႇသဵင်ဝႃႈ ၵီ ၵီႇ ၵီႈ ၵီး ၵီႉ ၵီႊ။ ၵၢၼ်သွၼ်ၼိုင်ႈ မႆႉၵီ။ ၶီ ၶီႇ ၶီႈ ၶီး ၶီႉ ၶီႊ။ ၺီ ၺီႇ ၺီႈ ၺီး ၺီႉ ၺီႊ။ ၸီ ၸီႇ ၸီႈ ၸီး ၸီႉ ၸီႊ။ သီ သီႇ သီႈ သီး သီႉ သီႊ။ ၺီ ၺီႇ ၺီႈ ၺီး ၺီႉ ၺီႊ။ တီ တီႇ တီႈ တီး တီႉ တီႊ။ ထီ ထီႇ ထီႈ ထီး ထီႉ ထီႊ။ ၼီ ၼီႇ ၼီႈ ၼီး ၼီႉ ၼီႊ။ ပီ ပီႇ ပီႈ ပီး ပီႉ ပီႊ။ ၽီ ၽီႇ ၽီႈ ၽီး ၽီႉ ၽီႊ။ ၽီ ၽီႇ ၽီႈ ၽီး ၽိ ၽီႈ။ မီ မီႇ မီႈ မီး မိ မီႈ။ ယီ ယီႇ ယီႈ ယီး ယိ ယီႈ။ ရီ ရီႇ ရီႈ ရီး ရိ ရီႈ။ လီ လီႇ လီႈ လီး လိ လီႈ။ ဝီ ဝီႇ ဝီႈ ဝီး ဝိ ဝီႈ။ ႁီ ႁီႇ ႁီႈ ႁီး ႁိ ႁီႈ။ ဢီ ဢီႇ ဢီႈ ဢီး ဢိ ဢီႈ။ ပေႃးဝႃႈႁဝ်းသွၼ်ပၼ်လုၵ်ႈဢွၼ်ႇၵေႃႈ ႁႂ်ႈဢွၵ်ႇပဵၼ်သဵင်သလူင်ပွင်းၼေႃႈ၊ ႁႂ်ႈပွင်းတူဝ်ပၼ်ၼေႃႈ။ ပေႃးဝႃႈပဵၼ်ၽူႈယႂ်ႇ ပဵၼ်ၵူၼ်းလူင်ယဝ်ႉ ၶႂ်ႈႁူႉႁႂ်ႈမၼ်းဝႆးဝႆးၼႆၵေႃႈ ႁဝ်းၵေႃႈႁဵတ်းၵႂႃႇၸိူင်ႉဢၼ်တီႈၶူးသွၼ်လၢတ်ႈၼႆၼႆႉၼေႃႈ။ မိူၼ်ၸိူင်ႉၼႆၶႃႈ ႁဝ်းဝႃႈ ယီ ၼႆၵေႃႈ ဢွၵ်ႇသဵင်ဝႃႈ ယ တၢင်ႇၶႃႈၵႅၼ် ယီ၊ ယ တၢင်ႇၶႃႈၵႅၼ် ယီ၊ ၶႃႈၵႅၼ်ၼေႃႈ တၢင်ႇၶႃႈၵႅၼ် ဢၼ်ၼႆႉၶႃႈ မိူၼ်ၸိူင်ႉတူဝ်ၼႆႉၶႃႈ ဢ တၢင်ႇၶႃႈၵႅၼ် ဢီ၊ ယၵ်းဢီႇ ယၵ်းၸမ်ႈဢီႈ ၸမ်ႈၼႃႈဢီး ၸမ်ႈတႂ်ႈဢိ ယၵ်းၶိုၼ်ႈဢီႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈႁဵတ်းၸိူင်ႉၼႆ မၼ်းတေပွတ်းဢိတ်းၶႃႈၼေႃႈ။ ၵ တၢင်ႇၶႃႈၵႅၼ် ၵီ၊ ၶ တၢင်ႇၶႃႈၵႅၼ် ၶီ၊ င တၢင်ႇၶႃႈၵႅၼ် ငီ၊ ၸ တၢင်ႇၶႃႈၵႅၼ် ၸီ၊ သ တၢင်ႇၶႃႈၵႅၼ် သီ၊ ၺ တၢင်ႇၶႃႈၵႅၼ် ၺီ၊ တ တၢင်ႇၶႃႈၵႅၼ် တီ၊ ထ တၢင်ႇၶႃႈၵႅၼ် ထီ၊ ၼ တၢင်ႇၶႃႈၵႅၼ် ၼီ။ ၵီ ၵီႇ ၵီႈ ၵီး ၵိ ၵီႈ၊ ၶီ ၶီႇ ၶီႈ ၶီး ၶိ ၶီႈ၊ ငီ ငီႇ ငီႈ ငီး ငိ ငီႈ။ ဝႃႈၸိူင်ႉၼႆၼႃႇၼွင်ႉၼႃႇ။ ဢေႃႈၶႃႈ။